မႃးႁူဝ်လၢၼ်လႄႈ ၶႃႈဝႃႈၼႆ။ ပဵၼ်သိုၵ်းၵူႈၽွင်ႈ ၶႃႈၵေႃႈပဵၼ်ပီႈၸဝ်ႈၼႃႈ ၸွင်ႇသူပႃႇမီးၵေႃႈ တေႁၵ်ႉတၢမ်သႂ်ႇ သင်ၸိူဝ်ႉသူပီႈပဵင်းႁၼ်ႁဝ်း တေဢၼ်ႁၵ်ႉသူပီႈၼေႃႈ တေႃႇႁဝ်းထဝ်ႈပီႈႁဝ်းတၢႆ။ ပေႃႈလဵင်ႉသထေး ၶူဝ်ငိုၼ်းၼၼ်ႉ ဝႆႉႁႅင်းၶႃႈၼၼ်ႉ။ တိုၵ်ႉႁွတ်ႈၵိပ်ႉမၼ်းယူႇ တိုၵ်ႉႁွတ်ႈၵိပ်ႉမၼ်းယူႇ။ ယႃႇၽိတ်းၸႂ်ၶႃႈ။ ႁွတ်ႈၵိပ်ႉမၼ်းယူႇ။ ၽိတ်းပႅတ်ႈသဵင်ႈၶေႃး ပီႈၼွင်ႉပီႈၸဝ်ႈ ဢူၺ်း ၵၢင်သူပီႈဢၼ်မူတ်းတဵမ် ပေႃးႁၼ်သမ်ႉတေလႆႈလွႆ ၽၢတ်ႇယၢၼ်ႁဝ်းၼႆၼေႃႈ ပီႈယၢၼ်ႁဝ်း။ တူဝ်ယႃႈလူႇဢၼ်မီးတႆးသၢတ်ႇ သဵင်ႈမႃးႁဝ်းတေလွၼ်ႉမႆႈမႃး ပီႈႁဝ်းသမ်ႉပေႃးလႆႈမီးလုၵ်ႈၼႄႉလုၵ်ႈမႄႈ ယဝ်ႉသေၶႂ်ႈၶႃႈ မႃးသႂ်ႇတီႈပဵင်းႁၵ်ႉတႁၢင်ႈသိူဝ် မွၵ်ႇၽုင်ၼမ်ႉၸဵတ်းလုၵ်ႈဝၼ်းၵူၺ်းၼေႃႈ ၼေႃႈ။ ႁဵတ်း ၵူၼ်းၸၢႆးႁဝ်း မႃးၶၢမ်ႇလၢႆးၵေႃႈ ယၢင်ႇမီးၶူၼ်ယူႇ။ ယႃႇပေၶျွၵ်ႉ ယႃႇပေၶျွၵ်ႉ။ လွင်ႈဝႃႈၵၼ်မႃးယူႇ ႁႄႉပၼ်သဵင်ၵေႇယႃႇၼႃႇႁဝ်းမႃး ၸူမ်းၸိူဝ်းပီႈတၢင်းသဵင်ၸူင်ယႃႇ ၸိူဝ်းၼႆႉပီႈယႃႇလႅတ်ႇၽၢတ်ႇၵႂႃႇ သူသုတ်းငၢမ်းၵႃႈႁိမ်းၸမ်လူးၼေႃႈ။ ႁဵတ်းၼႆၵေႃႈ ၵူၼ်းႁဝ်း ၵူၼ်းႁဝ်းဢႃႈၼႃႇ လဵဝ်မိူဝ်းဢဝ်ၼႆႉ ဢေႈ ၼႆၵႃႈ ၼႆၵႃႈ ယူႇၼႆႉၵေႃႈ ယူႇၼႆႉၵႃႈၼေႃႈ။ လႄႈပီႈႁဝ်း လဵဝ်ၼိုင်ႈၵူၺ်း ဢၢႆႈမိူဝ်းၶႃႈ ပႃးယူႇၼႃႇ။ သတ်ႉထႃး ယၢမ်းမႃးၼႆႉ ပီႈၶမ်းၵွင်ႈပိူၼ်ႈပႃးမီးမီး ဢိူဝ်ႈ မီးဢၼ်ၼႆႉ မီးၼႃႇ။ ၵေႃႈၽိူင်ႈသိူဝ်ၶၢဝ် ဢၼ်ၼႆႉၵေႃႈ မၢႆၸႂ်ဝႆႉလႄႈ။ ၼႄႈ ၼႄႈ။ ဝႆႉၵႃႈသမ်ႉဝႃႈ သူပီႈႁၢင်ႈလူးၼႄႈ လုၵ်ႈမႄႈ မီးၸႂ်ၸၢတ်ႈၶျၢမ်း ယွၼ်းၵၼ်ၸွမ်း ပီႈႁၢင်ႈပီႈႁႄႉ ပီႈမီးပီႈလႆႈၶႃႈ သႅင်လိၵ်ႈဢႄႇ ၶႂ်ႈၸူးႁူဝ်လၢၼ် ထၢမ်တီႈႁိူၼ်း ပီႈသဝ်းထၢင်ႇ ဢၼ်မိူဝ်ႈဝၼ်းၼႆႉ ယွၼ်းယဝ်ႉယွၼ်းယွၵ်ႇ ၼႆၵေႃႈၼေႃႈ ပျေႃႇယႃႇပေသိၵူဝ်ၵၼ်ၶႃႈ ၶႃႈၼႃႇၼေႃႈ။ ပၢင်ႇၶႃႈ ပၢင်ႇၶႃႈ။ သင်ဝႃႈပီႈၼႃႈ ပေႃးသူမႃးသေၶၢင်ႈႁၢင်ႈတၢင်းယႄႈ ၼွင်ႉၵေႃႈလုၵ်ႈမႄႈ ပီႈႁဝ်းၼၼ်ႉၼႃႇ ဢမ်ႇႁၵ်ႉၶုၼ်ၵၼ် ၵေႃႈပီႈႁဝ်းလႆႈၸုၵ်းမိူၼ်ၼွၼ်းၼႃႈၵႂၢင်ႈသူၼ်ၼႃႇၼေႃႈ။ ထူပ်းၵၼ်လႄႈ ထူပ်းၵၼ်လႄႈ။ ထိုင်လၢႆမွင်းယဝ်ႉၼေႃႈ။ ပေႃးပီႈၸႂ်တႄႉ ၶိုၼ်ႈ လၢႆမွင်းၼႆၶႃႈ။ ဢမ်ႇႁူႉၶႃႈၼႃႇ 2-3 မွင်းၶႃႈယဝ်ႉ။ ၶိုၼ်ႈၼိူဝ်ယွင်လႆႈၶႃႈ ၵႂႃႇတၢင်းလင်ၶႃႈ။ ဢေႃႈ ဢဝ်ၼမ်ႉသႂ် ဢဝ်ၼမ်ႉသႂ်။ သုတ်းသုတ်း။ မႆႈ မႆႈ။ ၵွႆးၵႃႈၼေႃႈ ပီႈၸဝ်ႈ ပေႃးပီႈႁၢင်ႈလူးၼႄႈ လုၵ်ႈမႄႈတီႈၼႆႈတီႈၶမ်း သႅင်ၼွင်ႉႁဝ်းၶႂ်ႈထႅမ်ၵိၼ်ယၢင်ႇသႂ် ယၢင်ႇသႂ် ယၢင်ႇသွင် ပီႈမိူဝ်ႈဝႃႈထႅင်ႈဝႃႈၼႆ ပႃႇလႃႇၵေႃႈ ၶမ်းလုၵ်ႈမႄႈ ပီႈတႄႉလႃႈ ၸွင်ႇၶီႈၶၢၼ်ႉ ၶုၼ်ပီႈႁဝ်း ပႃႇမီးႁႃႈၸၼ်ႉ လွမ်ယႅၵ်ႈတူၺ်းၼႃႈတူၺ်းတႃလႃႈၼႆႉ လႃႈၼႆႉၼေႃႈ။ ႁဵတ်းၼႆၵႃႈ။ ၶႂ်ႈၶမ်းလႄႈ ဝႃႈၶႂ်ႈဢဝ်ၸွင်ႇၽွင်းမိူင်းလဵဝ်ၶႃႈ ပီႈ။ ၸွင်ႇၽွင်းမိူင်းလဵဝ် ဢဝ်သႂ်ႇၽူၼ်းၼၼ်ႉၼႆႉ။ သင်ဝႃႈပီႈၼႃႈ ၼွင်ႉပီႈထၢင်ႇသိုဝ်ႈသိုဝ်ႈၼႃႈ ၶႂ်ႈသိုဝ်ႈမၢင်မၢင်ဝႃႈ သႅင်သၢမ်ၼွင်ႉထၢင်ႇထႅင်ႈ လူဝ်ႇပီႈသၢမ် ၸိုဝ်ႈသဵင်ပဵဝ်ဝႃႈ လူဝ်ႇၶႃႈလႃႈၼႆႉ သႅင်ၼွင်ႉတေလႆႈပဵၼ်တီႈမႃးတိတ်းတွၼ်း တေႃႇႁဝ်းႁူပ်ႉၶိုၼ်ႈႁၼ်ၼႆႉ။ မိူဝ်ႈၼႆႉ သႅင် မႃးၶႃႈလႄႈ ပွမ်ႇယူႇတႅၵ်ႈမႄးၼႃႇၼေႃႈ။ ၸၢင်ႈၶႂ်ႈမိူဝ်းတူၺ်း ပီႈမိူဝ်းၸၼ်ၼႃႇ သင်ၸိူဝ်ႉသူပီႈမိူဝ်း ၸၢင်ႈမႅင်းမိူင်းမႅင်း ၼွင်ႉႁၵ်ႉၼွင်ႉပႅင်း ၼွင်ႉၵေႃႈၶႂ်ႈတွတ်ႇထွင် တွတ်ႇထွင် ဢွၼ်ႇယိင်းၼွင်ႉသူမိူဝ်းပီႈသူ။ သူလႄႈၵေႃႈ ပေႃးယူႇလူးၼႃႇ။ မၢၵ်ႇၶူဝ်လမ် ပွမ်ႇၸၢင်ႈဝႆႉၼႆ မႃးပၼ်ၼွင်ႉၽႆးၶမ်းတီးၶႃႈၼႃႇ။ ဢၼ်လႂ်သူၼႆႉ ၶိူဝ်းႁၢင်ႈလီလႅပ်ႈလဝ်ႈ တီႈလူင်ၼေႃႈ ၶမ်းပေႃႈလဵင်ႉသထေး ၸူဝ်ႈတွင်းၸႂ်ၵေႃႈၼႃႇ ၵေႃႈၼႃႇၼေႃႈ။ ၶူင်းတႆးၼေႃႈ မီးငိုၼ်းၶမ်းၼမ်ၼႃႇၶႃႈ ယဝ်ႉၼၼ်ႉ မႃးယူႇၸွမ်းႁဝ်းၵေႃႈလႆႈၶႃႈၼႃႇ ႁဝ်းႁဵတ်းတူၼ်ႈပႃးၼေႃႈ။ သင်ဝႃႈပီႈၼႃႈ ပီႈသမ်ႉဝႃႈ ပီႈသမ်ႉၶႅၼ်းသူးမႅင်ဝႃႈ သႅင်သၼ်ႇလႄႈ ႁၼ်ၼႃႈတႃ။ ဢိူဝ်ႈ ၼႆၵႃႈၼႆႉ ၼွင်ႉႁၼ်တီႈႁႂ်ႈၵဵပ်းဝႆႉၼႆႉ ၵေႃႈပျေႃႇၼႃႇ ပေႃးဝႃႈမိူဝ်းတီႈႁၢင်ႈတီႈႁဵတ်းတီႈ ယႃႇပၼ်လုၵ်ႈမေးပီႈႁဝ်းလႃႈ သေလႄႈယင်းႁူႉၼေႃႈ။ မႄႈၶႃႈ မႄႈၶႃႈၼေႃႈ။ ဢေႃႈၶႃႈ။ ပေႃးမႄႈမီးတႄႉ လႆႈမႃးပွႆးလႄႈၼေႃႈ။ သူၶိုၼ်ႈမႃးလူးၶႃႈ ဢိူဝ်ႈ ပီႈ။ ၼႆႉ ၵႂႃႇၶိုၼ်ႈလႄႈၶႃႈပီႈ ၶိုၼ်ႈၵႂႃႇတၢင်းလင်။ ၶိုၼ်ႈမႃးၵွၼ်ႇၶႃႈ သူယိၼ်း သူ ၵႂႃႇၶိုၼ်ႈလႄႈ ယႃႇၶဵဝ်ႈ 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 ဢမ်ႇပဵၼ်ႁၢင်ႈပီႈ ဢမ်ႇပဵၼ်ႁၢင်ႈ။ သူၼွင်ႉ ၼွင်ႉမိူဝ်းဝႃႈၼႆၵေႃႈ ႁႂ်ႈၵႄႇၼႃႈၸႂ်ၶေႃႈ။ တၢင်းၼႆႉတႄႉ ဢမ်ႇမီးၶူဝ်လၢႆလူး။ ယူႇတၢင်းၼႆႉၵေႃႈလႆႈၶႃႈ။ ၼၼ်ႉ လုင်းမႃးႁူၼ်ၼၼ်ႉၵေႃႈ ပဵၼ်ၸႂ်ၼၼ်ႉ ၼၼ်ႉၼႃႇ။ ပီႈလဝ်ႈမႃးႁူၼ်ၼၼ်ႉ ဢိူဝ်ႈ သုတ်းမႃးလႄႈၼႆႉ။ ဢၼ်ၼႆႉၵေႃႈ တၢင်းၼၼ်ႉ။ ပီႈၵၢင်ၶိုၼ်ႈၵေႃႈႁူၺ်ႇၼႃႇ ႁႄႈၼႃႇ။ ၵူမ်ႈတွပ်ႇလႄႈ ပဵၼ်ၼီႈတေႃႇၸူဝ်ႈတေႃႇၸၢတ်ႈႁဝ်းၼၼ်ႉ။ ဢၼ်ၼၼ်ႉ သႅင်သၢမ်ၼွင်ႉ ဢၼ်ပီႈႁဝ်းတီႈၵူၼ်းၼႃႇ လၢတ်ႈၵႂႃႇၵႃႈၼႆႉ ၼိုင်ႈၼႆႉၵေႃႈ သႅင်ဢၼ်ၼၼ်ႉ ႁဝ်းတီႈၶႅၼ်ႇႁႃငိုၼ်းၽၢၼ်ႇလႄႈ ပဵၼ်ၵေႃႈ ၽူဝ်တွၼ်ႈႁိူၼ်း ပိူၼ်ႈပီႈႁဵတ်းလႆႈ ပၼ်မႄႈၸၢတ်ႈမႄႈသႅင် ႁဝ်းဝႆႉၸႂ်ၸွမ်း။ ၵူၺ်းၵႃႈ ယင်းလၢတ်ႈဝႃႈ ၵႃႈၼႆႉ ၼိုင်ႈၼႃႈ ပီႈၸဝ်ႈႁဝ်း ၸဝ်ႈတီႈၶႃႈ တၢင်းၼမ်ႉၵၢင် ၶႃႈယဝ်ႉၼႃႈ ၶမ်းသၢင် သူပႂ်ႉတူၺ်းလႃႈ ပေႃးဝႃႈ မိူင်းပၢင် ဢၼ်ၵႂႃႇပီႈ ပီႈဢၼ်ၼၼ်ႉ တိုၼ်းတူဝ်တွင်းတူဝ် ယဝ်ႉၼႃႈ ယဝ်ႉၼႃႈၼေႃႈ။ ၵေႃႈၶႃႈၼေႃႈ ၸဝ်ႈယဝ်ႉ ယႃႇယွၵ်ႇၼႆၵေႃႈ ယႃႇၽိတ်းဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်ႁွင်ႉၽိတ်း ႁွင်ႉပိူင်ႈ ႁွင်ႉၼိုင်ႈ ႁွင်ႉၵိူၼ်းၼႆ ယွၼ်းၼွမ်းၼႆၶႃႈၼေႃႈ။